ႁၼ်ၵေႃႉႁၼ်ၵေႃႉသိုဝ်ႈႁဝ်းၶဝ် တင်းမူတ်းတင်းသဵင်ႈမိူၼ်ၼႆ။ ပႃႈပႂ်ႉႁဝ်းပီႈလႄႈၼွင်ႉ မႃးၽႅဝ်သိူင်ႇတိူင်းမိူင်းလွႆတႄႉလႅင်းႁဝ်း ၼႂ်းလွႆလူင်သုင်သုင် ဢၼ်သွမ်ႇသွမ်ႇၶဵဝ်ၶဵဝ် တူၺ်းၵႂႃႇတီႈလႂ်ၵေႃႈ ပဵၼ်ဢၼ်လီမူၼ်ႈလီသိူဝ်း ပဵၼ်ဢၼ်တီႈမိူင်းတႆးႁဝ်းလီမူၼ်ႈလီပျေႃႇၼႆ တႄႉၵေႃႈ ၼႆပေႃးၼၼ် ပႃႈပႂ်ႉႁဝ်းပီႈၼွင်ႉ ၽႅဝ်မႃးတီႈၼိူဝ်လွႆလူင်မိူင်းတႆးႁဝ်းၼႆႉ ႁဝ်းပီႈၼွင်ႉမူၼ်ႈမူၼ်ႈပျေႃႇပျေႃႇသေ ၼႄႁဵတ်းၵႂၢမ်းသင်ႇတွၼ်ႈပၼ်ပေႃႈမႄႈၵူၼ်းမိူင်း ႁႂ်ႈပေႃးမီးတီႈမၢတ်ႈတီႈတွင်းၵႂႃႇဝၼ်းတႃႇမိူဝ်းၼႃႈၼႆႉ ဢၼ်ပဵၼ်ၼွင်ႉယိင်းသေ တေႁဵတ်းၵႂၢမ်းမၢၵ်ႇၽၢၵ်ႇတွၼ်ႈပၼ် တင်းမူတ်းတင်းသဵင်ႈ ပီႈၼၢင်း တႆးၵေႃႉၸဝ်ႈႁၢၼ်ႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ပႂ်ႉထွမ်ႇပႂ်ႉငိၼ်းသေၵမ်းၶႃႈဢေႃႈ။ ႁၢင်ႈၼႆႉ ၵႆႉၼႄမိူဝ်ႈၼႆႉ ၼမ်ႉလိၼ်ႁိၼ်ၽႃမိူင်း တေမႃးလဝ်ႈ တေမၢင်ၸိုင်ႈတႆးၶေႃႈၼေႃႈ။ ၼွႆႉလူႇၼေႃႈ ပေႃးႁၼ်ၼႃႇ ၵေႃႈသိုၵ်းမႃးၵႃႈတင်းသဵင်ႈၼႆႉ တူၺ်းလူးလွႆလုၵ်ႈမူၼ်း ၵေႃႈမၼ်းသွမ်ႇၼေႃႈ ၶႅမ်ႉလိူဝ်တွၼ်း။ ၼႆႉ တႆးၵေႃႈတင်းသဵင်ႈၼေႃႈ မၢင်ပွၵ်ႈဝူၼ်ႉၵႂႃႇၼေႃႈ ဝူၼ်ႉယူႇသႃႇသႃႇ ပေႃးမီးမိူဝ်ႈတႃၶႂ်ႈလပ်းမႃးၼွၼ်း။ ၼွႆႉၼႆႉ တႆးၵေႃႈၼႆႉၼေႃႈ ၼေႃႈ လုၵ်ႈလွႆႁႃႈတွၼ်း ၼမ်ႉၶူင်းၵေႃႈၼေႃႈ ၼႆႉမၼ်းၼင်ႇသႃႇယႃႇ တူၺ်းၵႂႃႇတၢင်းတီႈလႂ်ၵေႃႈ မၼ်းၵျႃႉပဵင်းၸႂ် မၼ်းၵျႃႉပဵင်းၸႂ်ၼေႃႈ ၵေႃႉၼွႆႉၼွႆႉၼႆႉ။ ၼႆႉ တႆးၵေႃႈတင်းသဵင်ႈၼႆႉ တူၺ်းၵႂႃႇလွႆဢၼ်သွမ်ႇသွမ်ႇ လုၵ်ႈမူၼ်းၼႃႇ လုၵ်ႈမူၼ်းၼၼ်ႉၼႃႇ ၼႆႉ တႆးၵေႃႈတင်းသဵင်ႈၼႆႉ ပဵၼ်တဵဝ်းယူႇ မီးၶူဝ်ယႃႈ တင်းမိုတ်ႈဢွင်ႇႁိုင်ၼေႃႈ။ ၼွႆႉၼႆႉ လွႆလုၵ်ႈမူၼ်း ၸႃႉၸိူဝ်းၼၼ်ႉ ပဵၼ်လုၵ်ႈတႆး ငိုၼ်းၶႆႈလႆႈမႃးၸူး ထၢင်ႇဢွင်ႇ ထၢင်ႇဢွင်ႇ။ ၼႆႉ တႆးၵေႃႈၵိုင်ႇတၼ် ထၢၼ်ႇႁဝ်းမွင်းမၢင် ဢထၢင်ႇပႂ်ႉတႃႇသေႇ မဵတ်ႉတႃႇၵေႃႈဢမ်ႇၵႄႈၵၼ် ၸိူဝ်ႉၶိူဝ်းဢၼ်တႆးၼႆႉ ႁဝ်းၵေႃႈမီးယူႇၼမ်တွၼ်ႈ ၼႆႉတႄႉၼမ်မႃးတွၼ်ႈ။ ၼွၼ်းၼႃႈၽိုၼ်ၶိင်း ဝူၼ်ႉတူၺ်းမိူဝ်ႈလႂ်ၵေႃႈ မိူင်းၸိုင်ႈတႆးၼႆႉ ႁဝ်းၼင်ႇမီးမဵတ်ႉတေႃႇ သၽေႃးဢမ်ႇၵႄႈ တႆးၵေႃႈတႆးသဵင်ႈၼေႃႈ ၸိူဝ်းၸႃႉႁၼ်သႃႇ ၸဝ်ႈသိုၵ်းၵႃႈတၢင်းၶႅင်ၼေႃႈ ၵေႃႈမီးမဵတ်ႉတႃႇၵေႃႈဢမ်ႇၵႄႈ တူၺ်းလူးမီးဝႆႉတၢင်းၼမ် မီးဝႆႉတၢင်းၼမ် ဢိူဝ်ႈၼႆႉ ဢိူဝ်ႈၼႆႉၼႄႇ။ ၼႆႉ လွႆဢၼ်မိူင်းပၼ်ႇဝႃႈ လွႆသၼ်ႇဝႆႉၵူႈလွႆ သၢင်ႈၵူႈတီႈတီႈၼေႃႈ တူၺ်းလႄႈမိူဝ်းၸူးၸူးၵၼ်ဝႆႉၼေႃႈ ၸိၵ်းၸွမ်းၼေႃႈ။ တႆးၵေႃႈတင်းသဵင်ႈဢၼ်ၼႆႉ ႁဝ်းၵေႃႈႁွမ်သူးပဵင်း ႁၵ်ႉႁႅင်းၵႅတ်ႇၶႄမၢၼ်ႈမိူင်းႁဝ်း။ ၼႆႉ ယႃႇပွႆႇမၼ်းဢဝႃႈ တူင်ႇတႂ်ႈၶဝ် ၶဝ်ႈမႃးလႄႇၵဝ်ၵဝ် တီႈတဝ်ႈၵဝ်။ ၵႅတ်ႇ လမ်ပႅတ်ႈၼေႃႈ မၼ်းသူၺ်ႇၽူဝ် ဢလူဝ်ႇလူဝ်ႇ။ ၵူၼ်းၸိုင်ႈတႆးႁဝ်းၼႆႉၼေႃႈ ဢမ်ႇမီးသၽေႃးၵဵတ်ႇတၢင်းၶဝ်ၼေႃႈ ဢမ်ႇမီးသၽေႃးၵဵတ်ႇတၢင်းၶဝ်ၶႃႈၼႆႉၼႄႇ။ သင်ဝႃႈတူၺ်းလူမိူဝ်ႈၼႆႉ လႆႈမႃးၽႅဝ်သမ်ႉလႆႈ ၵေႃႈၼေႃႈ လွႆလွင်ႈ ပေႃးၶဵဝ်ၵဝ်ႇငၢမ်း တူႈၶဝ်ႈတၢင်းၵေႃႈ ယင်းယဵပ်ႇယင်းမႃးထိုင်ၼေႃႈ။ ပယႃႇယင်းမႃး တီႈသွမ်းတပ်ႉတီႈႁူၺ်ႈၵႂၢင်ႈ ၵေႃႈယၢမ်းမိူဝ်ႈၽွင်း တေႃႈလဵဝ်ၼႆႉ ယိၼ်းပျေႃႇသႂ်သိူဝ်း သႂ်သိူဝ်း။ တူၺ်းလူလႄႈ ယၵ်ႉၵႃႇ ၽၢႆႇလႂ်ၵေႃႈ ၵႅၼ်ႇသႃႇ တူၺ်းၵႂႃႇ ပႃႈတၢင်းပုၼ်ႉၼႆႉၵေႃႈ လွႆသမ်ႉပူႇလမ်းၼႆႉၵေႃႈ ပဵၼ်ဝဵင်း ပဵၼ်ဝဵင်း။ တူၺ်းယႃႇတီႈလႂ်ၵေႃႈ ၼေႃႈ လီမူၼ်ႈသိူဝ်းတႄႉ မိူင်းလုၵ်ႈတႆးၵေႃႈ ၵဝ်ႁႂ်ႈၼမ်မႄႈယႂ်ႇ ပဵၼ်ထႅင်ႈမိူင်းလုၵ်ႈတႆး ပဵင်းသၢမ် ႁမ်ႉပၼ်ပိူၼ်ႈမႃးႁိမ် ႁမ်ႉပၼ်ပိူၼ်ႈမႃးႁိမ် ၼႆၼေႃႈၼႄႇ။ တူၺ်းလူၸွမ်းမၼ်း လွႆယႂ်ႇတီႈၵုင်း ၵွပ်ႈပိူဝ်ႈမုင်း ပေႃးသင်ပဝ်ႇ ပဵၼ်တီႈဢၼ်တႆးႁဝ်းလႆႈ ၶူဝ်ယႃႈဢိင်ပိုင်ႈမႃးႁိုင်ၼေႃႈ။ ပဵၼ်ၼႃႈတီႈႁဝ်းလုၵ်ႈတႆးလႆႈသဝ်းၵေႃႈၼေႃႈ ၶူဝ်မႃးဝႆႉလၢႆဝၼ်း။ တူၺ်းလူပႃႇမႆႉပႃႇတွၵ်ႇ တူၺ်းလူပႃႇမႆႉပႃႇတွၵ်ႇ မွၵ်ႇမၢၵ်ႇသဵမ်ဝႃႈ ဢူၺ်း ၼႃႈပွၵ်ႈၼႂ်းၼမ်ႉလိၼ်ၼႃႈတႆး။ တူၺ်းလူမိူင်းဢႃႇ လုၵ်ႈတႆးဢႃႇ လုၵ်ႈထႆးၼႆႉ မၼ်းၸႃႉတွၼ်ႈၼၶွၼ်ႇၼႅၼ်ႈၼႃႇ။ တူၺ်းလူၽႂ်လႆႈႁၼ်လႆႈတူၺ်းၵေႃႈၼႃႇ ႁၢင်ႈငိၼ်းမိုတ်ႈၼႃႇၼႃႇ ၶိုဝ်းၶႂ်ႈၵႃႈၶႂႃႇယၢၼ်ပိူင်တၢင်းလႆႈၼႄတႄႉၼေႃႈ။ တူၺ်းလူမိူင်းတႆးမိူင်းထႆးၼႆႉ တီႈၶွင်ၵူႈမၼ်းၶႅၼ်းတွၼ်း ၵေႃႈၼေႃႈ တီႈၶွင်ၵေႃႈသႃႇယႃႇ တၵႃႇၵေႃႈၶိုၼ်း ၶဝ်ႈငိုၼ်းၵေႃႈၵႅၼ်ႇလိူင်ႇ မိူင်းသထေးလူင် မိူင်းသထေးလူင်ၼေႃႈ။ ဢႃႇၼႃႇတီႈမိူင်းလႆႈၵိၼ်လႆႈသဝ်းၼႆႉ ၼေႃႈ မၼ်းၶႅၼ်းၸူး တီႈလႂ်ၼႃႇ ၼႄႇပွတ်းၼႄႇလွႆ သဝ်းၸႂ်လႅင်း။ တူၺ်းလူ ၽူႈလႂ်ၽႂ်သႅမ်ဝႃႈ ၽူႈလႂ်မႃးသႄႉလပ်းလႃးထၢၼ်ႇၼႄႇ ပႄႇတူဝ်လပ်းမၼ်းၼႆႉ သေယိုၼ်းသေၶႃႈ ၸိုင်ႁၢင်ႈမၼ်းၼႃႇ ပျေႃႇၵၢင်ဝၢင်းၼႂ်းၶူဝ်း။ ၵေႃႈၼေႃႈ ယိၼ်းမူၼ်ႈသႄႉ ၵူႈမိူဝ်ႈၵူႈဝၼ်းၼႃႇ တီႈၼႆႈ ယၢမ်းမိူဝ်ႈၵိၼ်ၵေႃႈ တွၼ်းမိူဝ်ႈဝၼ်းၼၼ်ႉၵေႃႈ တိုၼ်းဝၼ်းတႃႇသေႇ ၼႆၼေႃႈ ဝၢၼ်ႈမိူင်းၼႆႉ မၼ်းႁၢင်ႈပျေႃႇၼႃႇ ၵၢင်ဝၢင်းၼႂ်းၸႂ် ၵၢင်ဝၢင်းၼႂ်းၸႂ်ၼႆႉတႄႉဢေႃႈၼႆႉ ၸွင်ႇယိၼ်းပျေႃႇယိၼ်းမူၼ်ႈႁႃႉလႃႇ။ တႄႉၵေႃႈ ၶဝ်တင်းၼႆႉ ပျေႃႇပျေႃႇသိူဝ်းသိူဝ်းၼႆႉ ၵေႃႈဢမ်ႇႁိုဝ်ဢမ်ႇၼူၼ်း ၵၢၼ်ၶိုၼ်ႈႁူၺ်ႈၶိုၼ်ႈလွႆၶိုၼ်ႈၵွင်းၵေႃႈၼႆႉ တႄႉၵေႃႈ တႄႉဢမ်ႇႁိုဝ်ဢမ်ႇၼူၼ်းၼေႃႈ တႄႉၵေႃႈႁိုဝ် ဢမ်ႇႁိုဝ်ၼႃႇ တႄႉၵေႃႈ ၸူမ်းသိူဝ်းယဝ်ႉၼႆႉ ပေႃးတႄႉၵေႃႈ ဢမ်ႇႁိုဝ်ဢမ်ႇၼူၼ်းၼႆႉ ႁဝ်းၵေႃႈယိၼ်းၸူမ်းသိူဝ်းၸႂ်ပျေႃႇၸႂ်တိၵ်းတိၵ်း။